မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ မိူဝ်ႈၼႆႉ တူၵ်းယူႇမႅၼ်ႈ ဝၼ်းထီႉ 2 လိူၼ်ထူၼ်ႈ 8 2020 ၶႃႈ။ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆႉၼေႃႈ ၼႂ်းမိူင်းၸိုင်ႈထႆး ၶၢဝ်းယၢမ်း 9 မူင်း 37 ၼႃးထီးၶႃႈ။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ႁဝ်းၶႃႈ မႃးလၢတ်ႈလွင်ႈပၢင်လိူၵ်ႈတင်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ၶူဝ်ႇဝိတ်ႉ 2019 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇ ယၢမ်းလဵဝ် တီႈမိူင်းဢမေႇရိၵၢၼ်ႇ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈထႅမ်ႁႅင်းသိုၵ်း လုၵ်ႉတီႈၼွင်ၶဵဝ် မုင်ႈၼႃႈ ၶဝ်ႈၵႂႃႇတၢင်းမိူင်းတႆး ပွတ်းႁွင်ႇၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ် တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ပၼ်ႁႅင်း ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ၶႃႈမႃး ထတ်းသၢင်တူၺ်း လွင်ႈပၢင်လိူၵ်ႈတင်ႈ တီႈတေၸတ်းႁဵတ်းၼႂ်းပီ 2020 ၼႆႉၼႆႉၼေႃႈ လိူၼ်ထူၼ်ႈ 11 ဝၼ်းထီႉ 8 ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈဝႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၼမ်ၼမ်ၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈပဵၼ် ၵူၼ်းဢၼ်တၢင်းႁူႉယႂ်ႇ တၢင်းႁၼ်ၵႂၢင်ႈၼႆႉၶႃႈၼေႃႈ။ ႁဝ်းၶႃႈ မီးတၢင်းႁူႉ လီသေဢမ်ႇႁူႉၼႆႉၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၶႃႈၸၢႆးၼုမ်ႇၼႆႉၵေႃႈ ယၢမ်ႈ တူဝ်ထူပ်းႁူပ်ႉၺႃးယဝ်ႉၼႆႉၶႃႈၼေႃႈ။ မိူဝ်ႈပီ ပၢင်လိူၵ်ႈတင်ႈပီ 2015 16 ၼၼ်ႉၼႆႉၼေႃႈ မိူဝ်ႈၽွင်းယၢမ်းၼၼ်ႉၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးၼႆႉၼေႃႈ ဢမ်ႇႁူႉၸၵ်းပႃႇတီႇၵၢၼ်မိူင်း ယဝ်ႉၵေႃႈ ဢမ်ႇႁူႉၸၵ်းပႃႇတီႇတႆးၶႃႈၼႆႉၼေႃႈ။ ၵွပ်ႈၼၼ်လႄႈ ထိုင်မႃး ပီ 2020 ၼႆႉၼႆႉၼေႃႈ ပွင်ႇဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တေဢွၼ်ၵၼ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၼ်ၶိုၼ်ႈမႃးတင်းၼမ်ၶႃႈ။ ၵၢပ်ႈပၢၼ်မႂ်ႇၼႆႉၼေႃႈ ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ဢမ်ႇဝႃႈတေပဵၼ်ၼုမ်ႇႁၢႆးၸၢႆးယိင်း ၸဵမ်ၵူၼ်းထဝ်ႈၵူၼ်းၼုမ်ႇၼႆႉၼေႃႈ သၢမ်ပၢၼ်ၸဵတ်းသႅၼ်းၼႆႉၼေႃႈ။ ၶႂ်ႈပီႈၼွင်ႉတႆးၶႃႈ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီ ယူႇၼႂ်းမိူင်းၸိုင်ႈထႆးၵေႃႈယႃႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ဝႃႈယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ ႁဝ်းၶႃႈပဵၼ်ၵူၼ်းတႆး လူဝ်ႇလႆႈဢွၼ်ၵၼ် မႃးႁဵၼ်းႁူႉ ပိုၼ်းတႆးႁဝ်းၶႃႈ ယဝ်ႉၵေႃႈ ပႃႇတီႇတႆးႁဝ်းၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ မိူၼ်ၼင်ႇပိုၼ်း မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ယၢမ်ႈမီးၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပဵၼ်ၶိူဝ်းဢၼ်မီး ၶိူဝ်းၸဝ်ႈၶိူဝ်းၶုၼ် မီးမုၼ်မီးၽုင်ၼႆႉၼေႃႈ ပဵၼ်လုၵ်ႈလၢၼ်ၸဝ်ႈၾႃႉၼႆႉၼေႃႈ ဢမ်ႇၸႂ်ႈၵူၼ်း လုၵ်ႉတီႈလႂ်မႃးလႄႈ ဢမ်ႇမီးတီႈၵႂႃႇတီႈမႃးၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပဵၼ်လုၵ်ႈလၢၼ်ၸဝ်ႈၾႃႉၼႆႉၼေႃႈ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈမႃးထတ်းသၢင်တူၺ်း လူင်ပွင်ၸိုင်ႈ ၼူၵ်ႉယုင်းၼႆႉၼေႃႈ ၼူၵ်ႉယုင်း NLD 4 ပီ ႁဵတ်းသင်ပၼ်ၽွၼ်းလီ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၽွင်ႈၼႆႉၼေႃႈ။ တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ် ၼႂ်းမိူင်းၸိုင်ႈတႆးၼႆႉၼေႃႈ ယဝ်ႉၵေႃႈ ၵူႈတီႈတီႈၶႃႈ တီႈဢၼ်လိူၵ်ႈပႃႇတီႇၼူၵ်ႉယုင်းၼၼ်ႉၼႆႉၼေႃႈ 4 ပီပူၼ်ႉမႃး ပႃႇတီႇၼူၵ်ႉယုင်းၼႆႉၼေႃႈ ႁဵတ်းၽွၼ်းလီသင်ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃး ၶိုၼ်ႈယႂ်ႇမႂ်ႇသုင်ၶိုၼ်ႈမႃးၼႆႉၼေႃႈ ယူႇငၢႆႈၵိၼ်ငၢႆႈ ႁဵတ်းသင်ၵေႃႈငၢႆႈၼႆႉၼေႃႈ လူင်ပွင်ၸိုင်ႈမႃးၸွႆႈထႅမ်ပၼ်သင်ၼႆႉၼေႃႈ ၶႃႈၸၢႆးၼုမ်ႇ ဝူၼ်ႉဝႃႈၼႆႉၼေႃႈ တႃႇႁၼ်ထိုင်ၶႃႈၸၢႆးၼုမ်ႇတႄႉၵေႃႈ ဢမ်ႇႁၼ်မီးသင်လီၶိုၼ်ႈမႃးသေၸိူဝ်ႉသေမဵဝ်းၼႆႉၼေႃႈ မိူၼ်ၼင်ႇႁဝ်းၶႃႈ ႁဵတ်းမၢတ်ႈၽွင်ႇတိၼ်ႇၼႆႉၵေႃႈ ယၢပ်ႇဝႆႉယူႇမိူၼ်ၵဝ်ႇၵူၺ်းၶႃႈ။ မိူၼ်ၼင်ႇလူင်ပွင်ၸိုင်ႈ မိူဝ်ႈပၢၼ်လူင်ပွင်ၸိုင်ႈၵဝ်ႇၼႆႉၼေႃႈ သိုၵ်းတီႈဢၼ်ပဵၼ်တပ်ႉသိုၵ်းမၢၼ်ႈၼၼ်ႉၼႆႉၼေႃႈ ယဝ်ႉၵေႃႈ 4 ပီပူၼ်ႉမႃးၵေႃႈ ပဵၼ်လူင်ပွင်ၸိုင်ႈ ၼၢင်းဢွင်ႇသၢၼ်းသုၵျီႇ ပႃႇတီႇၼူၵ်ႉယုင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇမီးသင်လႅၵ်ႈလၢႆႈၶႃႈ မိူၼ်ၵဝ်ႇ ယဝ်ႉၵေႃႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးၵူၺ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢၼ်လွႆၸိုင်ႈတႆးၶႃႈ။ ၵႂႃႇႁဵတ်းဝႂ်ၵပ်းတူဝ် တီႈႁွင်ႉၵၼ်ဝႃႈ မၢတ်ႈၽွင်ႇတိၼ်ႇၼႆႉၼေႃႈ ဢၼ်ၼႆႉၶႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၢၼ်လွႆၸိုင်ႈတႆးၶႃႈ တိုၵ်ႉလႆႈထူပ်းတၢင်းယၢပ်ႇၽိုတ်ႇဝႆႉယူႇၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇမီးငိုၼ်း သၢမ်သွင်း သီႇသွင်း ႁႃႈသွင်း ၸိူဝ်းၼႆႉၶႃႈ ႁဵတ်းမၢတ်ႈၽွင်ႇတိၼ်ႇ ႁႂ်ႈမၼ်းလႆႈၵမ်းလဵဝ်ၼၼ်ႉ ဢမ်ႇလႆႈၶႃႈ။ တေလႆႈပႂ်ႉၶၢဝ်းယၢမ်း တေလႆႈမိူဝ်ႈလႂ်ၵေႃႈဢမ်ႇႁူႉၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇမီးငိုၼ်းၶႃႈ ၼႆၶႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၢၼ်လွႆၸိုင်ႈတႆးၶႃႈ လႆႈထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ဝႆႉယူႇမိူၼ်ၵဝ်ႇၵူၺ်းၼႆႉၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉၼေႃႈ တႃႇတေမႃးၸွႆႈထႅမ်ပၼ် ပီႈၼွင်ႉၸၢဝ်းၶိူဝ်းမိူင်းသၢၼ်လွႆၸိုင်ႈတႆးၶႃႈ ဢမ်ႇပႆႇမီးတဵမ်ထူၼ်ႈၶႃႈ။ ဢမ်ႇဝႃႈတေပဵၼ် လူင်ပွင်ၸိုင်ႈၼႆႉၼေႃႈ လူဝ်ႇလႆႈမႃးသိုဝ်ႉဢဝ်ၼႆႉၼေႃႈ မိူၼ်ၼင်ႇမိူင်းၸိုင်ႈထႆးပိူၼ်ႈႁဵတ်းၼႆၶႃႈ သိုဝ်ႉဢဝ် ၶူဝ်းႁႆႈၶူဝ်းသူၼ်ၼႆႉၼေႃႈ ဢမ်ႇဝႃႈတေပဵၼ်မၢၵ်ႇၶဝ်ႈတဝ်ႈၼမ်ႉ ၸႃႉၵႂႃႇတႄႉ ၸိူဝ်းၼႆႉၶႃႈ ဢၼ်ၼႆႉၵေႃႈဢမ်ႇပႆႇမီးၶႃႈ။ ဢၼ်ၼႆႉၵေႃႈလူဝ်ႇလႆႈမီးၼႆႉၼေႃႈ သင်ဝႃႈပဵၼ်လူင်ပွင်ၸိုင်ႈတီႈဢၼ်ၸွႆႈထႅမ်ပၼ်ၵူၼ်းမိူင်းတႄႉတႄႉၶႃႈ တေလႆႈမီးၶႃႈ။ မႃးႁပ်ႉသိုဝ်ႉဢဝ်မၢၵ်ႇၶဝ်ႈတဝ်ႈၼမ်ႉၼႆႉၼေႃႈ ၼႂ်းလူင်ပွင်ၸိုင်ႈပိူၼ်ႈႁပ်ႉသိုဝ်ႉ မိူၼ်ၼင်ႇမိူင်းၸိုင်ႈထႆးပိူၼ်ႈႁဵတ်းယူႇယၢမ်းလဵဝ်ၼႆႉၼေႃႈ။ ယဝ်ႉၵေႃႈ မိူၼ်ၼင်ႇၵူၼ်းထဝ်ႈၼႆႉၵေႃႈ လူဝ်ႇလႆႈမီးငိုၼ်းလိူၼ်ပၼ်ၶႃႈ ဢသၢၵ်ႈ 60 ၶိုၼ်ႈၵႂႃႇၼႆႉၼေႃႈ တေႃႇပေႃးတၢႆၼႆႉၼေႃႈ ၸိူဝ်းၼႆႉၶႃႈ တေလႆႈဝႃႈလီၶႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇႁူင်းယႃၼႆႉၵေႃႈ ယႃႇႁႂ်ႈမၼ်းသဵင်ႈငိုၼ်းၼမ်ၶႃႈ။ မိူၼ်ၼင်ႇမိူင်းၸိုင်ႈထႆးပိူၼ်ႈႁဵတ်း 30 ဝၢတ်ႇၼႆႉၼေႃႈ ဢေႃႈၶႃႈ သဵင်ႈ 30 ဝၢတ်ႇၵူၺ်းၼႆႉၼေႃႈ ၼႆႉၵေႃႈပႆႇမီးၶႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ထႅင်ႈလွင်ႈၼိုင်ႈၵေႃႈ သင်ဝႃႈႁဝ်းၶႃႈၵႂႃႇႁဵတ်းဝႂ်ၵပ်းတူဝ် ႁိုဝ်မၢတ်ႈၽွင်ႇတိၼ်ႇ ဢၼ်ၼႆႉၵေႃႈ ယႃႇႁႂ်ႈမၼ်းလႆႈသဵင်ႈငိုၼ်းၼမ်ၶႃႈ ယဝ်ႉၵေႃႈႁႂ်ႈမၼ်းလႆႈၼႂ်းဝၼ်းလဵဝ်ၼႆႉၼေႃႈ ဢၼ်ၼႆႉၶႃႈ။ သင်ဝႃႈႁဵတ်းလႆႈၸိူင်ႉၼႆၼႆႉ တေလႆႈႁွင်ႉဝႃႈ လူင်ပွင်ၸိုင်ႈလီတႄႉၶႃႈ။ ယဝ်ႉၵေႃႈႁဵတ်းပၼ်ၽွၼ်းလီပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ဢၼ်ၼႆႉၵေႃႈဢမ်ႇပႆႇပဵၼ်မႃးလႆႈၼႆႉၼေႃႈ။ ၵွပ်ႈၼၼ်လႄႈ ၶႃႈၸၢႆးၼုမ်ႇမႃးထတ်းသၢင်တူၺ်းဝႃႈ ပႃႇတီႇၼူၵ်ႉယုင်း တီႈဢၼ်ၼၢင်းဢွင်ႇသၢၼ်းသုၵျီႇဢွၼ်ႁူဝ်ယူႇယၢမ်းလဵဝ်ၼႆႉၼေႃႈ ၵေႃႈဢမ်ႇႁဵတ်းၽွၼ်းလီပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႆႈၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးၶႃႈၼႆႉၵေႃႈ ဝူၼ်ႉဝႃႈတေႁူပွင်ႇတႃလႅင်းၼႆႉၼေႃႈ ယဝ်ႉၵေႃႈပွင်ႇၸႂ်ၵၼ်ယဝ်ႉၶႃႈ။ ပၢင်လိူၵ်ႈတင်ႈပီ 2020 ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေလိူၵ်ႈပႃႇတီႇၼူၵ်ႉယုင်းထႅင်ႈယူႇၶႃႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈထတ်းသၢင်တူၺ်းလီလီၶႃႈ။ မိူၼ်ၼင်ႇၶႃႈၸၢႆးၼုမ်ႇတႄႉၵေႃႈ ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ႁဝ်းၶႃႈၵေႃႈ လူဝ်ႇလႆႈပၼ်ႁႅင်းပႃႇတီႇတႆးႁဝ်းၶႃႈ 100% ၼႆႉၼေႃႈ။ ပႃႇတီႇတႆးႁဝ်းၶႃႈၵေႃႈ တေမီးဝႆႉယူႇ ႁူဝ်သိူဝ်လႄႈ သိူဝ်ၽိူၵ်ႇၼႆႉၼေႃႈ။ ႁူဝ်သိူဝ်ၵေႃႈ ပႃႇတီႇတႆးႁဝ်းၼႆႉၼေႃႈ၊ သိူဝ်ၽိူၵ်ႇၵေႃႈ ပႃႇတီႇတႆးႁဝ်းထႅင်ႈဢၼ်ၼိုင်ႈၶႃႈ။ ပႃႇတီႇတႆးႁဝ်းၶႃႈ မီးယူႇသွင်ပႃႇတီႇၼႆႉၼေႃႈ၊ ႁူဝ်သိူဝ် ယဝ်ႉၵေႃႈ သိူဝ်ၽိူၵ်ႇၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ပႃႇတီႇမၢၼ်ႈသမ်ႉ မီးသင်လၢႆလၢႆၼႆႉၼေႃႈ၊ ၵေႃႈမီး ပႃႇတီႇသၢင်ႇသီႈၼႆႉၼေႃႈ၊ တေပဵၼ်ပႃႇတီႇၶွင်တပ်ႉသိုၵ်းမၢၼ်ႈၶႃႈ။ ယဝ်ႉၵေႃႈ ပႃႇတီႇၼူၵ်ႉယုင်း ဢၼ်ၼႆႉပဵၼ်ပႃႇတီႇၵူၼ်းႁိူၼ်းၼႆႉၼေႃႈ၊ မိူၼ်ၼင်ႇ ၼၢင်းဢွင်ႇသၢၼ်းသုၵျီႇ တီႈပဵၼ်လုၵ်ႈပူဝ်ႇၶျူၵ်ႉဢွင်ႇသၢၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶႃႈ ပီႈၼွင်ႉတႆးၶႃႈ ႁူႉၸၵ်းပႃႇတီႇၵၢၼ်မိူင်းၵၼ်ၼႆႉၼေႃႈ ဝႃႈပႃႇတီႇတႆးၶႃႈ မီးလၢႆပႃႇတီႇ ယဝ်ႉၵေႃႈ ပႃႇတီႇမၢၼ်ႈ မီးလၢႆပႃႇတီႇၼႆႉၼေႃႈ။ ႁႂ်ႈပီႈၼွင်ႉတႆးၶႃႈ လႆႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈၼႆႉၼေႃႈ။ ႁႂ်ႈပေႃးလႆႈႁူႉဝႃႈ ပႃႇတီႇတႆးၶႃႈ ပဵၼ်ပႃႇတီႇသင်လၢႆလၢႆ ယဝ်ႉၵေႃႈ ပႃႇတီႇမၢၼ်ႈၼၼ်ႉ ပဵၼ်ပႃႇတီႇသင်လၢႆလၢႆၼႆႉၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇတူၵ်းသုမ်းပိူၼ်ႈၼၼ်ႉၼႆႉၼေႃႈ လူဝ်ႇလႆႈႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ႁႂ်ႈပေႃးၶိုတ်းတၼ်းပိူၼ်ႈၵႂႃႇၶႃႈ။ ဢမ်ႇဝႃႈတေပဵၼ်ၵူၼ်းၼုမ်ႇၵူၼ်းထဝ်ႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ၊ ဢမ်ႇဝႃႈတေပဵၼ် သၢမ်ပၢၼ်ၸဵတ်းၶႅၼ်းၼႃႇ ပီႈၼွင်ႉတႆးၶႃႈ၊ ဢမ်ႇဝႃႈယူႇၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ် ႁဝ်းၶႃႈပဵၼ်ၵူၼ်းတႆးၼႆႉၼေႃႈ လူဝ်ႇလႆႈမေႃႁၵ်ႉၵၼ် ယဝ်ႉၵေႃႈ လူဝ်ႇလႆႈမေႃ ၽွမ်ႉႁူမ်ႈၵၼ် ယဝ်ႉၵေႃႈ လူဝ်ႇလႆႈမေႃၸွႆႈထႅမ်ၵၼ်ၶႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ၶူဝ်ႊဝိတ်ႉ 2019 ဢၼ်ႁၢဝ်ႈႁႅင်း ဝႆႉယူႇမိူင်းဢမေႇရိၵၢၼ်ႇ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ။ မိူင်းဢၼ်တေမီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ၼမ်လိူဝ်သေပိူၼ်ႈ တိုၵ်ႉပဵၼ်ဝႆႉ မိူင်းဢမေႇရိၵၢၼ်ႇ ထီႉၼိုင်ႈၼႆႉၼေႃႈ။ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 4,706,059 ၵေႃႉၶႃႈ။ ထီႉသွင် မိူင်းပရႃႇၸီးလ်ၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 2,866,298 ၵေႃႉ။ ထီႉသၢမ် မိူင်းဢိၼ်ႇတိယ မီးၵူၼ်းတိတ်းၸပ်းၶူဝ်ႊဝိတ်ႉ ယူႇတီႈ 1,700,000 ၼႆႉၼေႃႈ 1,307 ၵေႃႉၶႃႈ။ ထီႉသီႇ မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 645,443 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ၵူၼ်းဢၼ်တိတ်းၸပ်းၶူဝ်ႊဝိတ်ႉ 2019 ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ မီးယူႇတီႈ 17,778,646 ၵေႃႉၶႃႈ။ ႁူမ်ႈၵူၼ်းဢၼ်လႆႈလူႉတၢႆသဵင်ႈၵႂႃႇ တင်းသဵင်ႈတင်းမူတ်းၼႆႉၼေႃႈ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇ ယွၼ်ႉၶူဝ်ႊဝိတ်ႉ 2019 683,389 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶူဝ်ႊဝိတ်ႉ 2019 ၼႆႉၼေႃႈ တိုၵ်ႉႁၢဝ်ႈႁႅင်းဝႆႉယူႇတီႈ မိူင်းဢမေႇရိၵၢၼ်ႇ မိူင်းပရႃႇၸီးလ် မိူင်းဢိၼ်ႇတိယ ယဝ်ႉၵေႃႈ မိူင်းရတ်ႉသျႃးၼႆႉၼေႃႈ သီႇမိူင်းၼႆႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း မိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ မိူင်းၸိုင်ႈထႆး ဝၼ်းမိူဝ်ႈၼႆႉၵေႃႈ ဢမ်ႇႁၢဝ်ႈႁႅင်းယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ တိုၵ်ႉႁၢဝ်ႈႁႅင်းဝႆႉယူႇတီႈ မိူင်းဢမေႇရိၵၢၼ်ႇၵူၺ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 8 2020 ၼႆႉၼေႃႈ ၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉၼႃႇ ၵႃးသိုၵ်းမၢၼ်ႈ လုၵ်ႉတီႈၼွင်ၶဵဝ်သေ မုင်ႈၼႃႈမႃးတၢင်းပွတ်းၵျွၵ်ႉမႄးသေ ၽိူဝ်ႇထိုင်မႃး ၶၢဝ်းယၢမ်း 1 မူင်း 20 မိၼိတ်ႉၼၼ်ႉၼႃႇ ၵႃးၶဝ်ၶိုၼ်ႈမႃးထႅင်ႈ ပႅတ်ႇလမ်းဢႃႇ။ သိုၵ်းမၢၼ်ႈ ၶီႇၸွမ်းၼိူဝ်ၵႃး တဵမ်ပိၵ်ႉၵူႈလမ်းဢႃႇ ပႃးၶိူင်ႈၸႂ်ႉတိုဝ်း တဵမ်ၵႃးၵူႈလမ်းဢႃႇ လၢမ်းၶၢတ်ႈဝႆႉဢႃႇ။ သိုၵ်းမၢၼ်ႈ မုင်ႈၼႃႈထႅမ်ႁႅင်းသိုၵ်းၸူး ပွတ်းထုင်ႉမၢဝ်းသေ တေမီးၽႅၼ်ၵၢၼ် တိုၵ်းၵႂႃႇသွင်ပီႈၼွင်ႉ ႁိုဝ် သွင်တပ်ႉသိုၵ်းဢႃႇ ၸိုင်ႈတႆး SSPP ၶူဝ်းၶဵဝ် လႄႈ တပ်ႉသိုၵ်းၸိုင်ႈတႆး RCSS ဢမ်ႇႁၢင်ႉယဝ်ႉ ဝႃႈၼႆဢႃႇ။ သိုၵ်းမၢၼ်ႈ ၶဝ်ႈၽဵဝ်ႈမူၺ်ႉ ၵႂၢတ်ႇလၢင်ႉသိုၵ်းတႆး သွင်ၸုမ်းလႅၼ်လိၼ်တႆးၶႄႇ ယၢၼ်ႉၶႄႇၸႂ်ႉၶဝ်ဢႃႇ။ သွင် သိုၵ်းမၢၼ်ႈဢႃႇ ယႃႉၵဝ်းပၢင်လိူၵ်ႈတင်ႈ မိူၼ်ၼင်ႇပီ 2015 ၼၼ်ႉဢႃႇ။ သၢမ် သိုၵ်းတႆးႁဝ်းသွင်ၸုမ်းဢႃႇ ႁႂ်ႈ သိုၵ်းတႆးႁဝ်းသွင်ၸုမ်း ႁႂ်ႈဝႆႉသတိဝီႇရိယၼႆႉၼေႃႈ ယႃႇဝႆႉမဝ်မၢင်လႃးလႃးၶႃႈ။ ၵွပ်ႈဝႃႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၵမ်ႇလမ်သႃႇၼႆႉၵေႃႈ ထႅမ်ႁႅင်းသိုၵ်းမႃး ၼွင်ၶဵဝ် လုၵ်ႉၶိုၼ်ႈၵႂႃႇတၢင်းဝဵင်းၵျွၵ်ႉမႄးၼႆႉၼေႃႈ။ ပွင်ႇဝႃႈ ၵျွၵ်ႉမႄးၼႆႉၵေႃႈ တေၶိုၼ်ႈၵႂႃႇထႅင်ႈတၢင်းပွတ်းထုင်ႉမၢဝ်း ဢမ်ႇႁၢင်ႉၼႆႉၼေႃႈ။ ၵွပ်ႈၼၼ်လႄႈ တပ်ႉသိုၵ်းၸိုင်ႈတႆးၶႃႈ ဢမ်ႇဝႃႈတေပဵၼ် ၶူဝ်းၶဵဝ်လႄႈ ၶူဝ်းလၢႆး ႁႂ်ႈႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်ႈတၼ်း ၵူႈၶိင်ႇၶၢဝ်းယၢမ်းၼႆႉၼေႃႈ။ ယႃႇဝႆႉမဝ်မၢင်လႃးလႃးၶႃႈ။ ၵွပ်ႈဝႃႈ သိုၵ်းမၢၼ်ႈၵမ်ႇလမ်သႃႇ ထူဝ်းသိုၵ်းၼႆႉၼေႃႈ တႃႇၵႃး ပႅတ်ႇလမ်းၼႆႉၼေႃႈ။ ၵွပ်ႈၼၼ်လႄႈ တပ်ႉသိုၵ်းၸိုင်ႈတႆးၶႃႈ ယူႇၼႂ်းပွတ်းထုင်ႉမၢဝ်းၼၼ်ႉၼႆႉၼေႃႈ ယႃႇဝႆႉမဝ်မၢင်ၶႃႈ ဝႆႉသတိ ဝီႇရိယၼမ်ၼမ်ၼႆႉၼေႃႈ။ ၵွပ်ႈဝႃႈ သင်ဝႃႈၶႃႈ ႁၢင်ႈႁႅၼ်းတူဝ်ဝႆႉတူဝ်ႈတၼ်း ၼႆ ႁဝ်းၶႃႈတေၸၢင်ႈဢွင်ႇပေႉလႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇဝႆႉသတိဝီႇရိယ ဢမ်ႇႁၢင်ႈႁႅၼ်းတူဝ်ဝႆႉတူဝ်ႈတၼ်းၼႆၵေႃႈ ႁဝ်းၶႃႈၼႆၵေႃႈ ၸၢင်ႈတူၵ်းသုမ်းလႆႈၶႃႈ။ ၵွပ်ႈဝႃႈ ၽူႈၶဵၼ်ၼႆၵေႃႈ မုင်ႈၼႃႈၶိုၼ်ႈၵႂႃႇၸူး တပ်ႉ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈၼႆႉၼေႃႈ ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ် ၼႆသေတႃႉၼႆႉၼေႃႈ ၵူၺ်း သိုၵ်းမၢၼ်ႈႁၢင်ႈႁႅၼ်းသိုၵ်းလေႃႇတိုၵ်းၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ လၢႆပွၵ်ႈလၢႆၵမ်းမိူၼ်ၵၼ်ၼႆႉၼေႃႈ ဢမ်ႇဝႃႈတေပဵၼ် သိုၵ်းၵူႈၸၢဝ်းၶိူဝ်းၶႃႈ ဢမ်ႇဝႃႈတေပဵၼ် ပီႈၼွင်ႉယၶႅင်ႇၶဝ် ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ၵွပ်ႈၼၼ်လႄႈ လွင်ႈပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ်ၶွင်သိုၵ်းမၢၼ်ႈၼႆႉ ဢမ်ႇယုမ်ႇၸႂ်လႆႈလႄႈ ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉၼႆၼေႃႈ။ ၵွပ်ႈၼၼ်လႄႈ လၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆၼေႃႈ သိုၵ်းမၢၼ်ႈၶဝ် ၶႂ်ႈယႃႉပႅတ်ႈ NCA ႁိုဝ်ၼႆၵေႃႈ ၸၢင်ႈပဵၼ်လႆႈၶႃႈ။ ႁဵတ်းသင်လႄႈပဵၼ်ၸိူင်ႉၼၼ်ၼႆ သိုၵ်းမၢၼ်ႈၶဝ် ၶႂ်ႈႁႂ်ႈၵူၼ်းၼွၵ်ႈမိူင်း ႁၼ်ၽိတ်းဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇၶႂ်ႈလႆႈလွင်ႈငမ်းယဵၼ်လႄႈ ဢမ်ႇၶႂ်ႈလႆႈ NCA ၼႆၵေႃႈ ၸၢင်ႈပဵၼ်လႆႈၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆၼေႃႈ သိုၵ်းမၢၼ်ႈ တေၶႂ်ႈယႃႉၵဝ်း ပၢင်လိူၵ်ႈတင်ႈ တီႈတေမီးၶိုၼ်ႈၼႂ်းလိူၼ်ထူၼ်ႈ 11 ၵေႃႈ ၸၢင်ႈပဵၼ်လႆႈၶႃႈ။ သိုၵ်းမၢၼ်ႈၶဝ် ဢမ်ႇၶႂ်ႈႁႂ်ႈမီး ပၢင်လိူၵ်ႈတင်ႈထႅင်ႈၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွၼ်ၸိုင်ႈတႆးၶႃႈ လီလႆႈဝူၼ်ႉတႄႉတႄႉၼႆႉၼေႃႈ။ ၵွပ်ႈဝႃႈ လိူၼ်ၼႆႉၵေႃႈ လိူၼ်ထီႉ 8 ၼႆႉၼေႃႈ ထႅင်ႈ 3 လိူၼ်ၵွႆးၼႆႉၵေႃႈ တေထိုင်ပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်ထႅင်ႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် တိုၵ်ႉပိုတ်ႇပၢင်တိုၵ်း ၸူးၸိမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ ၵွပ်ႈၼၼ်လႄႈ လၢႆးႁဵတ်းလၢႆးသၢင်ႈၶဝ် သိုၵ်းမၢၼ်ႈဝၼ်းမိူဝ်ႈၼႆႉၼႆႉၵေႃႈ တေလႆႈႁၼ်ဝႃႈ ပူၼ်ႉပႅၼ် NCA ၼႆႉၼေႃႈ ယဝ်ႉၵေႃႈ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွၼ်ၸိုင်ႈတႆးၶႃႈ မႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ ပီႈၼွင်ႉတႆးၶႃႈ ဢွၼ်ၵၼ်မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေၶိုတ်းတၼ်းၸၢဝ်းၶိူဝ်းပိူၼ်ႈၵႂႃႇမိူဝ်းၼႃႈၼႆႉၼေႃႈ။ မိူဝ်ႈၼိုင်ႈမႃးၼႆႉၵေႃႈ ႁဝ်းၶႃႈ ၸၢင်ႈတေလႆႈၶိုၼ်းမႃးမိူင်းသၼ်လွၼ်ၸိုင်ႈတႆးၶႃႈ တီႈဢၼ်ၵတ်းယဵၼ်ၼႆႉၼေႃႈ မီးၽူႈၶဵၼ် မႃးယႃႉမႃးၵဝ်းၶႃႈ။ ႁဝ်းၶႃႈ တေၸၢင်ႈလႆႈဢုပ်ႉပိူင်ႇဝၢၼ်ႈမိူင်းႁင်းၵူၺ်းလႄႈႁင်းၶေႃၼႆႉၼေႃႈ မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွၼ်ၸိုင်ႈတႆး ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉ သင်ႁဝ်းၶႃႈ မႃးၽွမ်ႉႁူမ်ႈၵၼ်တင်းသဵင်ႈယဝ်ႉၵေႃႈ တင်းမူတ်းၼႆႉၼေႃႈ သေလႄႈ လုၵ်ႉၶိုၼ်ႈမႃး တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ၼႂ်းၶမ်ႈၶိုၼ်းၼႆႉ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ မႂ်ႇသုင်ၶႃႈ။